မႂ်ႇသုင်ၶႃႈၼေႃႈ။ မိူဝ်ႈလဵဝ်ၼႆႉ ၶႃႈတေမႃးႁဵတ်းႁႂ်ႈလၢႆးထွၼ်ငိုၼ်းၼႆႉၶႃႈၼေႃႈ၊ လၢႆးထွၼ်ငိုၼ်းၼႂ်းဢႅပ်ႉဝၢဝ်းဢႅပ်ႉၼႆႉ ၼႂ်းဢႅပ်ႉဝၢဝ်းဢႅပ်ႉၼႆႉၼႆၶႃႈၼေႃႈ။ ၼႆႉၶႃႈ မိူဝ်ႈလဵဝ်ၼႆႉ ငိုၼ်းၶႃႈၼႆႉ မီးယူႇ 66 ဝၢတ်ႇၼႆႉၶႃႈၼေႃႈ။ ၼႆႉၶႃႈၼေႃႈ မီးယူႇ 66.72 ၼႆႉၶႃႈၼေႃႈ။ ၶဝ်ႈမႃးတူၺ်းၸွမ်းၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ ၶဝ်ႈမႃးႁွတ်ႈထိုင်ၼႂ်းဢႅပ်ႉမၼ်းယဝ်ႉၼႆႉၶႃႈၼေႃႈ။ ဢေႃႈ ၶဝ်ႈမႃးႁွတ်ႈထိုင်ၼႂ်းဢႅပ်ႉမၼ်းယဝ်ႉၵေႃႈ ၼႆႉၶႃႈၼေႃႈ။ ၼႆႉ ၸိူင်ႉၼႆ တေပဵၼ်ၵုမ်ႇၼႃႇၶႃႈၼႃႇ၊ တူၺ်းပေႃးဢမ်ႇတၼ်းၼေႃႈၶႃႈၼႃႇ၊ တင်းဝၼ်းတင်းဝၼ်း တုၵ်ႉတၵ်ႉတုၵ်ႉတၵ်ႉၶႃႈၼႃႇ၊ လႆႈပိၵ်ႉသဵင်ဝႆႉၶႃႈၼႆႉ။ ၼႆႉၶႃႈၼေႃႈ လၢႆးထွၼ်ငိုၼ်းၼေႃႈ၊ ပေႃးဝႃႈ ႁဝ်းၶဝ်ႈမႃးတီႈၼႆႈယဝ်ႉၵေႃႈ မႃး လိူၼ်ႈမႃးတၢင်းၼႆႉၼႃႇၶႃႈၼေႃႈ၊ မႃးၼႃႈၼႆႉ မႃးၼႃႈၼႆႉယဝ်ႉၵေႃႈ လိူၼ်ႈၶိုၼ်ႈ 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 ၼႆႉၼႃႇၶႃႈၼေႃႈ၊ လိူၼ်ႈၶိုၼ်ႈယဝ်ႉၵေႃႈ မႃးဢဝ်ထႅဝ်တႂ်ႈသုတ်းသုတ်းၼႆႉၶႃႈၼေႃႈ။ ပိူၼ်ႈတႅမ်ႈဝႆႉဝႃႈ ထွၼ်ငိုၼ်းဢွၵ်ႇၼႆၶႃႈၼႃႇ။ ႁဝ်းတဵၵ်းၶဝ်ႈၵႂႃႇၶႃႈၼေႃႈ၊ တဵၵ်းၶဝ်ႈၵႂႃႇၼႆႉ ၼႆႉၶႃႈ မၼ်းတေမႃးယဝ်ႉၶႃႈၼေႃႈ။ ၶႂ်ႈၶၢမ်ႈၶႃႈၼေႃႈ၊ ၸႂ်ယဵၼ်ယဵၼ်ၶႃႈၼေႃႈ။ ၼႆႉၶႃႈ ပေႃးဝႃႈႁဝ်းလဵၼ်ႈဢႅပ်ႉၼႆႉ ပေႃးဝႃႈမၼ်းလႆႈမွၵ်ႈ 60 ဝၼ်း 60 ဝၼ်းဢေႃႈ မၼ်းၵေႃႈတေလႆႈထွၼ်လႆႈယူႇၶႃႈၼေႃႈ။ မၼ်းယူႇတီႈဝႃႈ ငိုၼ်းႁဝ်းမီးၼမ် မီးၼမ်ၼႆၶႃႈၼေႃႈ။ ၼႆႉၶႃႈ ထွၼ်ၼႆႉ ႁႂ်ႈထွၼ်ၼႂ်းၵုသူဝ်ႇၼႆၶႃႈၼေႃႈ၊ ၼႂ်းၶဵတ်ႉတိတ်ႉလၢၼ်ႉၶႃႈၼႃႇ၊ လၢၼ်ႉၵႃႉလၢၼ်ႉၶၢႆၼႆၶႃႈၼေႃႈ၊ ၼႂ်းမိုဝ်းထိုဝ် ၸိုဝ်ႈဝႃႈ ၾူၼ်းႁဝ်းၼႆၶႃႈၼေႃႈ၊ ၾူၼ်းႁဝ်း ၼႂ်းပေႃးမီးဝတ်းၼႆႉ ၼႂ်းၽီးၽၢဝ်းၼႆႉ ၼႂ်းထၼႃးၶၢၼ်းၼႆၶႃႈၼေႃႈ။ ဢၼ်ၼႆႉပဵၼ် ပေႃးႁဝ်းၶႂ်ႈထွၼ်သႂ်ႇၼႂ်းထၼႃးၶၢၼ်းႁဝ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈဢမ်ႇမီးထၼႃးၶၢၼ်းၼႆ ဢၼ်မိူဝ်ႈၼႆႉ ၶႃႈတေမႃးသႂ်ႇငိုၼ်းၾူၼ်းၼႆႉ ပီႈၼွင်ႉႁဝ်းၶဝ်ၼႆႉၶႃႈၼေႃႈ။ ႁဝ်းၶႃႈမႃးတဵၵ်းထႅဝ်ၼႆႉၶႃႈၼေႃႈ၊ တဵၵ်းထႅဝ်ၼႆႉ တဵၵ်းၶဝ်ႈၵႂႃႇၼႆႉၶႃႈၼေႃႈ။ ပေႃးဝႃႈႁဝ်းတေတိုၼ်းငိုၼ်းၾူၼ်းၼႆႉ ပေႃးဝႃႈဢၼ်ၼႆႉသမ်ႉပဵၼ်မိူင်းမၼ်းၶႃႈၼေႃႈ၊ ႁဝ်းယူႇမိူင်းလႂ် မိူင်း ႁဝ်းၸႂ်ႉ ႁဝ်းတေသႂ်ႇငိုၼ်းၼႆႉ မၼ်းပဵၼ်မၢႆၾူၼ်းမၢၼ်ႈႁႃႉ မၢႆၾူၼ်းထႆးႁႃႉ ၼႆၶႃႈၼေႃႈ။ ဝႃႈပဵၼ်မၢႆၾူၼ်းထႆးၵေႃႈ ၼႆႉ တေ ႁဝ်းတေတဵမ်လၢႆလၢႆၶႃႈၼေႃႈ။ ဝႃႈပဵၼ်မၢႆၾူၼ်းမၢၼ်ႈၼႆ ႁဝ်းၵေႃႈတေလႆႈမႃးတဵၵ်းလၢႆတီႈၼႆႈၼၼ်ႉၶႃႈၼေႃႈ။ ၼႆႉၶႃႈ မၼ်းတေမီးမိူင်းလႂ်မိူင်းၼၼ်ႉၼႃႇ။ ပေႃးမၢႆၾူၼ်းမၢၼ်ႈၵေႃႈ ႁဝ်းမႃးတဵၵ်းတီႈမျၢၼ်ႇမႃႇၼၼ်ႉၶႃႈၼေႃႈ။ ၶႃႈၼႆႉ ၶႃႈတေဢမ်ႇလႆႈၶႃႈၼေႃႈ။ ၶႃႈၼႆႉ ၸႂ်ႉဝႆႉမၢႆၾူၼ်းထႆးၼႆႉၶႃႈၼေႃႈ။ ၼႆႉၶႃႈ လႄႈၵေႃႈ ပေႃးဝႃႈႁဝ်းၶႂ်ႈသႂ်ႇပိူဝ်းမၼ်းၵေႃႈ မႃးသႂ်ႇတီႈၼႆႈၶႃႈၼေႃႈ။ ၶႃႈတေဢဝ်ပိူဝ်းၼႆႉသႂ်ႇၶႃႈၼႃႇ။ ၶႃႈတေဢမ်ႇလႆႈၶႃႈၼႃႇ။ ပေႃးဝႃႈၶႃႈတေဢဝ်ပိူဝ်းၼႆႉသႂ်ႇၼႆၵေႃႈ ၶႃႈတဵၵ်းၼႆႉၶႃႈၼႃႇ။ ၼႆႉ တေမႃးမီးတီႈၼႆႈၶႃႈၼႃႇ။ ၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ ပေႃးပဵၼ်မၢႆၾူၼ်းထႆးၼႆႉ မၼ်းတေပဵၼ်ဝႆႉႁၢင်ႈၸိူင်ႉၼႆၼႃႇၶႃႈၼေႃႈ။ ၵေႃႈတေမိူၼ် ႁၢင်ႈတႄႇလီႇၼေႃႇ ၼၼ်ႉၶႃႈၼႃႇ ၵေႃႈတေမိူၼ်ၵၼ်ၼႃႇ။ ၼႆႉတေပဵၼ်မၢႆၾူၼ်းထႆး ၸိုဝ်ႈမၼ်းတေႁွင်ႉဝႃႈ တီႇထႅၵ်ႉၼႃႇ။ ပေႃးဝႃႈႁဝ်းတေဢဝ်ဢၼ်ၼၼ်ႉၼႆႉ မၼ်းၵေႃႈလႆႈမဵဝ်းလဵဝ်ၶႃႈၼေႃႈ။ လႆႈတီႇထႅၵ်ႉမဵဝ်းလဵဝ်ၶႃႈၼေႃႈ။ ၼႃႇၶႃႈ တဵၵ်းၶဝ်ႈၵႂႃႇ တဵၵ်းၶဝ်ႈၵႂႃႇသိုဝ်ႉၼႆၶႃႈၼေႃႈ။ တဵၵ်းၶဝ်ႈၼႆၶႃႈၼေႃႈ။ ဢေႃႈ ၼႆၶႃႈ ၼႆၶႃႈၼေႃႈ။ ဢဝ်ၶႃႈ ထွၼ်လႆႈၶႃႈၼႆႉၼိုင်ႈၼႃႇ 1.81 ၼႃႇၼေႃႈ။ တေလႆႈၵႃႈတႄႉ ဢမ်ႇႁူႉၶႃႈၼႃႇ ၶႃႈၵေႃႈဢမ်ႇယၢမ်ႈထွၼ်ဢွၵ်ႇဝႆႉပေႃးၶႃႈၼႃႇ။ မီးပီႈၼွင်ႉၶဝ်လၢႆၵေႃႉၵေႃႈဝႃႈ ႁဵတ်းၶႂ်ႈမေႃလၢႆးထွၼ်ငိုၼ်းၼၼ်ႉၼေႃႈ။ ပိူၼ်ႈၵေႃႈႁဵတ်းတူင်ႉၵၼ်ၼေႃႈ။ ၼႆၶႃႈၵေႃႈ တေႁဵတ်းလူင်းထႅင်ႈၵမ်းၶႃႈၼေႃႈ။ ၽႂ်ၵေႃႈဝႃႈထၢမ်မႃးၼႆၶႃႈၼေႃႈ။ ၼင်ႇၼႆၵေႃႈၼေႃႈ ဢဝ်ၶႃႈမႃးတဵၵ်းၼႃႇ တဵၵ်းတီႈၼႆႈၵေႃႈ တဵၵ်းၶႃႈ တဵၵ်းႁႂ်ႈၼႆၶႃႈၼေႃႈ။ ယူႇၼႆႉၶႃႈ။ ဢေႃႈ တဵၵ်းလႄႈ ဢေႃႈ မႅၼ်ႈယဝ်ႉၶႃႈ ယဝ်ႉ ၵႃႈၼၼ်ႉလႄႈ ၶႃႈၵေႃႈဢမ်ႇယၢမ်ႈထွၼ်ၼေႃႈ။ ၼႆႉတေပဵၼ် ပွၵ်ႈဢွၼ်တၢင်းသုတ်းၼႆႉၶႃႈၼႃႇ ၶႃႈမႃးထွၼ်ငိုၼ်းၼႆႉၶႃႈၼႃႇ။ ၼႆႉ ႁဝ်းတဵၵ်းၶဝ်ႈယဝ်ႉၼႆႉၵေႃႈ ပေႃးဝႃႈႁဝ်းၽွမ်ႉတႃႇတေထွၼ်ယဝ်ႉၼႆႉၵေႃႈ ႁဝ်းၵေႃႈမႃးတဵၵ်းထႅဝ်ၼႆႉ ႁဵတ်းၼႆၶႃႈၼေႃႈ။ တဵၵ်းတူၺ်းၶႃႈၼေႃႈ။ ၶႃႈၵေႃႈဢမ်ႇယၢမ်ႈထွၼ်ပွၵ်ႈၼႆႉ မႃးတူၺ်းၸွမ်းၶႃႈပီႈၼွင်ႉၶႃႈ။ တိုၵ်းတၵ်း တိုၵ်းတၵ်း တိုၵ်း ၼႆၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ။ ႁဝ်းလႆႈသဵင်ႈၵႃႈထွၼ် 15 ဝၢတ်ႇၶႃႈၼႃႇၼေႃႈ။ ၼႆႉၶဝ်တႅမ်ႈဝႃႈၼႆႉ ဢေႃႈ ၵမ်း ပီႈၼွင်ႉၶဝ် ႁဝ်းတေလႆႈသႂ်ႇမၢႆလပ်ႉမၼ်းၼႆၶႃႈဝႃႈၼႆ။ ဢၼ်ၼၼ်ႉ မၢႆလပ်ႉၶႃႈ ပေႃးလိုမ်းဝႃႈၼႆ။ ၵမ်းၼႆႉ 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 ၵမ်းၶႃႈၼႃႈ။ ၵမ်းၶႃႈလႄႈၼႃႈ ပိူၼ်ႈဢဝ်ၼၼ်ႉပႅတ်ႈ။ ၼၼ်ႉလႄႈ တေၸႅမ်ႈၸႅမ်ႈႁူႉၶႃႈၼေႃႈ။ ဢၼ်ၼၼ်ႉ ၶႂ်ႈလိုမ်းဝႃႈၼႆလႃႈ။ မၢႆလပ်ႉႁဝ်းၼႆႉၶႃႈၼေႃႈ။ မၢႆလပ်ႉ ဢၼ်ပဵၼ်ဝၢဝ်းဢႅပ်ႉႁဝ်းၼႆႉၶႃႈၼေႃႈ။ မိူဝ်ႈႁဝ်းတေၸႃႉၶဝ်ႈမၢႆမႂ်ႇၼႆႉ ပိူၼ်ႈတေပၼ်မၢႆၶႃႈလႄႈၼေႃႈ။ ႁဝ်းၶႃႈၵေႃႈ တဵၵ်းမၢႆလပ်ႉႁဝ်းၼႆႉၶႃႈၼေႃႈ။ ၸိုဝ်ႈဝႃႈ ၽၢတ်ႉဝိူတ်ႉမၼ်းၶႃႈၼေႃႈ။ မၢႆလပ်ႉဢၼ်ႁဝ်းၶဝ်ႈ ၸႂ်ႉၶဝ်ႈဢႅပ်ႉၼႆႉၶႃႈၼေႃႈ။ ပေႃးဝႃႈသႂ်ႇမၢႆလပ်ႉယဝ်ႉၵေႃႈ ႁဝ်းၵေႃႈမႃးတဵၵ်း ဢူဝ်ႇၶေႇ တဵၵ်းၶႃႈၼေႃႈ။ သႂ်ႇမၢႆလပ်ႉယဝ်ႉၵေႃႈ တဵၵ်းတီႈၼႆႈ ဢၼ်ၶႃႈ တဵၵ်းတီႈၼႆႈၶႃႈၼေႃႈ။ သႂ်ႇမၢႆလပ်ႉယဝ်ႉၵေႃႈ တဵၵ်းၶႃႈ ဢေႃႈ ၼႃႈၶႃႈ။ ถอนเงินออกไปยังเครดิตมือถือ รายได้เราเข้า 1 วัน ဢေႃႈ ၼႆႉၶႃႈ ပိူၼ်ႈတေတႅမ်ႈဝႆႉတီႈၼႆႈၶႃႈ ပိူၼ်ႈတေတႅမ်ႈဝႆႉၼႆႉၼႃႇ ႁဝ်းလႆႈထွၼ်ငိုၼ်းဢွၵ်ႇၼႃႇ မၼ်းဝႃႈ မၼ်းတေ ၽၵ်းဝႆႉ 1 ၸူဝ်ႈမူင်းၼႃႇ မႅၼ်ႈၼေႃႈ ၼၼ်ႉလႄႈ ႁဝ်းၵေႃႈ ပေႃးဢၢၼ်ႇၵၼ်ၵွၼ်ႇ เราได้รับคำร้อง ความ ဢီႈၼႆႉ ဝႃႈၼႆ เราได้รับคำร้องในการถอนเงินสดของคุณแล้ว และเราจะดำเนินการกระบวนการภายใน 1 ชั่วโมง ขอแสดงความยินดีกับการถอนเงินออกของคุณด้วย ၼႆႉ မၼ်းဝႃႈ ၽၢႆႇၼႂ်း 1 ၸူဝ်ႈမူင်းၶႃႈၼေႃႈ ႁဝ်းသတႅင် ႁဝ်းယိၼ်းလီၼေႃႈ ၵပ်းၵၢၼ်ထွၼ်ငိုၼ်းသူ သူတေ သူၸွမ်းၼေႃႈ ၸိူင်ႉၼၼ်ၵေႃႈယဝ်ႉၼေႃႈ ၼၼ်ႉလႄႈ ၸိူင်ႉၼၼ်ၶႃႈ ဢဝ်မႄႈႁဝ်းဢွၵ်ႇၶႃႈၼေႃႈ ၵပ်းပႆတီႈၵၢၼ်ထွၼ်ငိုၼ်းဢွၵ်ႇ တဵၵ်းၼႆႉၶႃႈ ယဝ်ႉၼၼ်ႉလႄႈ ၶဝ်ၵေႃႈယၢမ်ႈ မႃးတဵၵ်းတင်းမၼ်း ဢူဝ်ႇၶေႇ ယဝ်ႉၶႃႈၼေႃႈ ၵမ်းမၼ်းတေသူင်ႇၶေႃႈၵႂၢမ်းမႃး ၵၢၼ်ထွၼ် ၵမ်လင်ၶၢင်ႈယူႇ ၼႃႈၼႆႉမႆႈသႃမၢတ်ႈ ဢေႃႈ ဢေႃႈၶႃႈ ဝႃႈတေတဵၵ်းဢွၵ်ႇၼေႃႈ မႃးတဵၵ်းတီႈၼႆႈၶႃႈ လႄႈၵေႃႈလႆႈၶႃႈၼေႃႈ မေႇၼူး ယဝ်ႉၼႃႇၶႃႈ။ ဢဝ်ၶႃႈ လူဝ်ႇမႃးတဵၵ်းထွႆလင်ဝႆႉ။ ဢေႃႈ ၼႆႉၶႃႈ မႃးတီႈ မႃးၼႃႈၼႆႉၶိုၼ်းၼေႃႈ။ မၢင်ၵေႃႉၵေႃႈဝႃႈ ထၢမ်မႃးဝႃႈၶႃႈၼေႃႈ ၸိူင်ႉဝႃႈ ပေႃးႁဝ်းၶဝ်ႈမႃးမႂ်ႇမႂ်ႇၼႆႉ မၼ်းတေမီးတူဝ်လိၵ်ႈသီလိူင်ဢႃႈ ၸိူင်ႉၼင်ႇၶႃႈၼေႃႈ။ ပေႃးဝႃႈႁဝ်းၶဝ်ႈမႃးၼႂ်း ဢၼ်ၼႆႉ ပေႃးဝႃႈႁဝ်းၶဝ်ႈမႃး မိူၼ်ဝႃႈႁဝ်းတေၸႃႉမႃးလဵၼ်ႈမႂ်ႇမႂ်ႇၼၼ်ႉၶႃႈၼေႃႈ မၼ်းၵေႃႈတေဢမ်ႇပွင်ႇၸႂ်။ မၼ်းတေမီး ၸိူင်ႉဝႃႈ တူဝ်လိၵ်ႈသီလိူင်လိူင်ၶိုၼ်ႈမႃးၼၼ်ႉၶႃႈၼႃႇ ၸိူင်ႉဝႃႈ ပိူၼ်ႈႁႂ်ႈႁဝ်းယိုၼ်ယၼ် ၵျီႇမေးလ်ႁဝ်း ၸိူင်ႉၼၼ်ၶႃႈၼေႃႈ။ တေမီးၸိူင်ႉၼၼ်ၶႃႈ ပိူၼ်ႈႁႂ်ႈႁဝ်းယိုၼ်ယၼ် ၵျီႇမေးလ်ႁဝ်း ၸိူင်ႉၼၼ်ၼႃႇ။ ႁဝ်းၵေႃႈ မၼ်းၵေႃႈတေပဵၼ်ယၢင်ႇၼေႃႈ မိူဝ်ႈလဵၼ်ႈ မၢင်ၵေႃႉၵေႃႈသမ်ႉဝႃႈ မိူဝ်ႈလဵၼ်ႈမႂ်ႇမႂ်ႇၼႆႉ မၢင်ၵေႃႉၵေႃႈသမ်ႉဝႃႈ ပဵၼ်သင် ၵူၼ်းတီႈၼႆႈမၼ်းဢမ်ႇၶိုၼ်ႈၼႆဝႃႈ တီႈၼႆႈၼႆႉ ၼႆၶႃႈၼႃႇ ႁဝ်းတေလႆႈၵႂႃႇဢၼ်ၼႆႉ တီႈၼႆႈၼႆႉ ပေႃးဝႃႈမၼ်းၶဝ်ႈၶႂ်ႈမၼ်းၶိုၼ်ႈၵၼ်ၼႃႇ ႁဝ်းတေလႆႈဢဝ်လိင်ႉၶဝ်ၼႆႉၶႃႈၼႃႇ ၸိူင်ႉဝႃႈလိင်ႉၶဝ်ၼႆႉ ႁဝ်းတဵၵ်းသိူၼ်ပိူၼ်ႈတီႈၼႆႈၼႆႉၶႃႈၼႃႇ ႁဝ်းတေလႆႈဢဝ်သိူၼ်ပိူၼ်ႈၼႆႉ ၶတ်းလွၵ်ႈလိင်ႉၶဝ်ၼႆႉ ၵႂႃႇပၼ်ဢူၺ်းၵေႃႉႁဝ်းထႅင်ႈၵေႃႉၼိုင်ႈ ႁႂ်ႈၶဝ်မႃးၶဝ်ႈႁူမ်ႈၸွမ်းႁဝ်းတီႈလိင်ႉႁဝ်းၼႆႉၼႆၶႃႈၼေႃႈ။ ၼႆႉၸိူင်ႉၼၼ်ၼေႃႈၶႃႈ။ ႁႂ်ႈၶဝ် ပေႃးၶဝ်မႃးၶဝ်ႈႁူမ်ႈၼႆၵေႃႈ တီႈၼႆႈႁဝ်းၵေႃႈ မၼ်းတေၶိုၼ်ႈမႃးၼၼ်ႉၼႃႇၶႃႈၼေႃႈ။ ၸိူင်ႉဝႃႈႁဝ်းႁူႉၸၵ်းၵၼ်ၼႆၼႆႉ မႅၼ်ႈၼေႃႈၶႃႈ။ ၸိူင်ႉဝႃႈ ပေႃးႁူႉၸၵ်းၵၼ်ၼႂ်းၵုမ်ႇၸိူဝ်းၼႆႉၼႃႇၶႃႈၼေႃႈ။ မိူၼ်ဝႃႈႁူႉၸၵ်းၵၼ်ၼႂ်းၵုမ်ႇၸိူဝ်းၼႆႉၼႆၵေႃႈ ႁဝ်းမႃးယွၼ်းပဵၼ်ဢူၺ်းၵေႃႉၵၼ်ၸိူဝ်းၼႆႉ မၼ်းဢမ်ႇသႅင်ႇၶႃႈၼေႃႈ။ ဢၼ်မိူၼ်ၸိူင်ႉဝႃႈ ပေႃးဝႃႈႁဝ်းဢဝ်လိင်ႉႁဝ်းၼႆႉ ၵႂႃႇလူင်းပၼ်ၶဝ်ဢႃႈ ၵ ၵႂႃႇပၼ်ၶဝ် ပေႃးဝႃႈမၼ်းၶဝ် တေဝႃႈၸိူင်ႉႁိုဝ်လီၼႃႇ ၸိူင်ႉဝႃႈ ၼႆႉၶႃႈၼေႃႈ ႁဝ်းတေလႆႈဢဝ်လိင်ႉၶဝ်ၼႆႉ တဵၵ်းတီႈၼႆႈၶႃႈၼေႃႈ ဝႃႈၶႂ်ႈလႆႈလိင်ႉၶႃႈၼေႃႈ တဵၵ်းတီႈၼႆႈ တေမီးတူဝ်ၶတ်းလွၵ်ႈၶႃႈၼေႃႈ ၼႆႉ ႁဝ်းၵေႃႈၶတ်းလွၵ်ႈ ၵူႈၶွပ်ႉပီႇ ဢဝ်လိင်ႉႁဝ်းၵေႃႈ သူင်ႇပၼ်ၶဝ်ၼၼ်ႉၶႃႈၼေႃႈ။ ၸိူင်ႉၼၼ်ၵေႃႈ ႁဝ်းၵႂႃႇပိုၼ်ၶၢဝ်ႇဢႃႈ ၼၼ်ႉၼႃႇၶႃႈ ၵႂႃႇလူင်းဝႆႉၼႂ်းၽဵတ်ႉႁဝ်းဢႃႈၼႃႇ ပိူၼ်ႈမႃးႁၼ်ၵေႃႈ ပိူၼ်ႈတေလႆႈတဵၵ်းၶဝ်ႈမႃးလဵၼ်ႈၸွမ်းႁဝ်းၼၼ်ႉၼႃႇၶႃႈၼေႃႈ။ ဝႃႈပိူၼ်ႈၶဝ်ႈမႃးလဵၼ်ႈၸွမ်းႁဝ်းၼၼ်ႉၵေႃႈ တီႈၼႆႈႁဝ်းၵေႃႈတေၶိုၼ်ႈၼၼ်ႉၼႃႇၶႃႈၼေႃႈ။ ၼၼ်ႉၼႃႇၼေႃႈ။ ပေႃးဝႃႈႁဝ်းလဵၼ်ႈၼေႃႈ ႁဝ်းၵေႃႈ ဝႃႈႁဝ်းၶႂ်ႈႁႂ်ႈတီႈၼႆႈၶိုၼ်ႈ ဝႃႈႁဝ်းတေလႆႈႁႃၵူၼ်းမႃးလဵၼ်ႈၸွမ်းႁဝ်း ၼၼ်ႉၼႃႇၼေႃႈ။ ၸိူင်ႉၼၼ်ၼေႃႈၶႃႈ။ ၸိူင်ႉဝႃႈ မၢင်ပွၵ်ႈ မိူဝ်ႈႁဝ်းလဵၼ်ႈမႂ်ႇမႂ်ႇၼႆႉ မၼ်းၵေႃႈတေဢမ်ႇၶိုၼ်ႈၸွမ်းၵမ်းလဵဝ်ၶႃႈၼေႃႈ ငိုၼ်းၼႆႉၶႃႈၼႃႇ။ မၼ်းပဵၼ်ဝီႇတီႇဢူဝ်ႇတီႈၼႆႈၵေႃႈ ၼႃႇ ဝီႇတီႇဢူဝ်ႇတီႈၼၼ်ႈၼႆႉ မၢင်ပွၵ်ႈၵေႃႈ မၼ်းတေၶိုၼ်ႈ မၢင်ပွၵ်ႈၵေႃႈ မၼ်းတေဢမ်ႇၶိုၼ်ႈၼႆၶႃႈၼေႃႈ။ မၢင်ပွၵ်ႈၼႆႉ ၵူၼ်းတူၺ်း ၵူၼ်းလဵၼ်ႈ ၵူၼ်းတူၺ်းမၼ်းၼႆႉ ၼမ်ၼႃႇ လႃႈမၼ်းလႄႈ မၼ်းၶိုၼ်ႈၶႃႈၼႃႇ။ ယႃႇပေဝႃႈ မၼ်းဝီႇတီႇဢူဝ်ႇမၼ်းၶိုၼ်ႈၼႃႇၼႆႉ။ မိူဝ်ႈလဵဝ်ၼႆႉ ၶၢဝ်းၼႆႉ တေပေႃး မိူဝ်ႈၶႃႈတဵၵ်းၶၢဝ်းၼႆႉ ၶၢဝ်းၼႆႉ မၼ်းတေပေႃးမီးၵူၼ်းလဵၼ်ႈၼႆၶႃႈၼေႃႈ၊ မၼ်းလိုဝ်ႈၶႃႈၼေႃႈ။ ၶၢဝ်းၼႆႉၵေႃႈ တေပဵၼ်မွၵ်ႈ 12 မူင်းၵၢင်ၶိုၼ်းၼႆၶႃႈၼေႃႈ။ မၼ်းတေပေႃးမီးၵူၼ်းလဵၼ်ႈၼမ်မူတ်းလႄႈ ၵူၼ်းတူၺ်းၵေႃႈ တေပေႃးမီးၼႆၶႃႈၼေႃႈ။ မိူၼ်ၼင်ႇၵၼ်လပ်းမူတ်းၶႃႈယဝ်ႉၶႃႈၼႃႇ။ ဢၼ်ၼႆႉၶႃႈ ပိူၼ်ႈၸွင်ႇၺႃႇမႃးၼႆၶႃႈၼေႃႈ၊ ပိူၼ်ႈၶၢဝ်ႇၸွင်ႇၺႃႇၼႆၶႃႈၼေႃႈ။ ႁဝ်းတေလႆႈတူၺ်းၶူဝ်း တူၺ်းပိုၼ်ၶၢဝ်ႇၼႆႉ သုတ်းသုတ်းၶၢဝ်ႇၼႆႉ ၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ ၼႆႉၶႃႈၼေႃႈ၊ မၼ်းတေၶိုၼ်ႈမႃးတီႈၼႆႈၶႃႈၼေႃႈ၊ တီႈၼႆႈၶႃႈၼေႃႈ။ မိူဝ်ႈၶဝ်ႈမႂ်ႇမႂ်ႇ မၼ်းၵေႃႈတေမီးႁႂ်ႈပိူၼ်ႈႁဝ်း ႁႂ်ႈပိူၼ်ႈၸႂ်ႉႁဝ်းယိုၼ်ယၼ် ၵျီႇမေးလ်ႁဝ်း မၼ်းတေမီးတူဝ်လိၵ်ႈသီလႅင်လႅင်ဢွၵ်ႇမႃးၸိူင်ႉၼၼ် ႁဝ်းၵေႃႈယိုၼ်ယၼ်ၼႆၵေႃႈ ပေႃးဢွၵ်ႇမႃးထႅင်ႈၵေႃႈ ႁဝ်းၵိုတ်းတီႈၶႃႈၼေႃႈ၊ ႁဝ်းၵေႃႈဢမ်ႇလူဝ်ႇယိုၼ်ယၼ်ႁဝ်းၼၼ်ႉၶႃႈၼေႃႈ။ ပေႃးဝႃႈ လွႆးလွႆးမႃး ႁဝ်းလဵၼ်ႈၵႂႃႇ ႁိုင်ၵႂႃႇႁိုင်မႃးၼႆၵေႃႈ မၼ်းၵေႃႈတေႁၢႆ မၼ်းၵေႃႈတေႁၢႆ ၵွႆးမၼ်းၵေႃႈ တူဝ်လိၵ်ႈလႅင်ၶႃႈၼႃႇ ယႃႇပေမႆႈၸႂ်ၼႃႇ။ ၼႆၶႃႈ ယိၼ်းၸူမ်းၼမ်ၼမ် ပီႈၼွင်ႉၽူႈပၼ်ႁႅင်းၶႃႈၼေႃႈ ၼေႃႈ။ ပေႃးဝႃႈႁဝ်းၶႂ်ႈဢၢၼ်ႇၶၢဝ်ႇၼႆၵေႃႈ ၼၼ်ႉၵေႃႈ မီးဢၢၼ်ႇၶၢဝ်ႇၼႃႇ တႄႉတီႈၶၢဝ်ႇႁၢင်ႈလူင်ၼႆၶႃႈၼႃႇ တူၺ်းၶၢဝ်ႇ ဢၢၼ်ႇၶၢဝ်ႇၼႃႇ ႁႂ်ႈမၼ်း ၼႆႉ လၢႆႈပႆလၢႆႈၶိုၼ်ႈလၢႆႈမႃးၼႆၶႃႈၼႃႇ။ ဢမ်ႇမေႃဢၢၼ်ႇၵေႃႈ ဢမ်ႇပဵၼ်သင်ၶႃႈ၊ လၢႆႈၵႂႃႇလၢႆႈမႃး လၢႆႈၵႂႃႇလၢႆႈမႃး ၼႆၶႃႈၼေႃႈ။ ၼႆႉ ၸိူင်ႉၼႆၶႃႈ။ ၼႆႉ ၼင်ႇၵေႃႈ ထူဝ်းႁႃၵၼ် ၼႂ်းၶေႃႈၵႂၢမ်းႁႃႉ ၸိူင်ႉၼၼ်ၶႃႈၼေႃႈ။ ၼင်ႇၵေႃႈ ထူဝ်းႁႃၵၼ် ၼႂ်းၶေႃႈၵႂၢမ်း လၢတ်ႈတေႃႇၵၼ် ၼႂ်းၵုမ်ႇ ၸိူင်ႉၼၼ်ၶႃႈၼေႃႈ။ ၵူၼ်း ပွၵ်ႈၵႆႉလဵၼ်ႈ တႄႉၼႆႁႃႉ ႁႄႇလူဝ်ႇၼေႃႈ။ ၵုမ်ႇၵေႃႈ ၼမ်ၼႃႇၶႃႈ ၼၼ်ႉလႄႈ။ ပေႃးပႆၶဝ်ႈၵုမ်ႇထႅင်ႈၵေႃႈ တင်ႈလႆႈၶႃႈၼေႃႈ၊ တင်ႈႁင်းၽႅင်မၼ်းဢဝ်လႆႈၼႆႉ။ ပေႃးပႆၶဝ်ႈၵုမ်ႇၵေႃႈ ယွၼ်းမႃးပဵၼ်ဢူၺ်းၵေႃႉႁဝ်းၵေႃႈလႆႈၼႃႇ၊ ယွၼ်းမႃးပဵၼ်ဢူၺ်းၵေႃႉၶႃႈႁဝ်းၵေႃႈလႆႈ၊ ၶႃႈႁဝ်းတေၸၼ်ၶဝ်ႈၵေႃႈလႆႈၼႆၶႃႈၼေႃႈ။ ၼႆၶႃႈၼေႃႈ။ ၼႆၶႃႈ ၼႂ်းၵုမ်ႇပိူၼ်ႈတႄႉ ပိူၼ်ႈ ၼႂ်းၵုမ်ႇၵူၼ်းထႆးႁဝ်းၼႆႉ ၼႆၶႃႈၼေႃႈ မီးလွင်ႈတၢင်းၸိူင်ႉႁိုဝ်ၼႆ ၶဝ်မႃးယဝ်ႉၼႆ ၶဝ်မႃးလၢတ်ႈၼႄၵၼ်ၶႃႈၼႃႇ ၼႆၶႃႈၼေႃႈ။ ၼႆႉၼႃႇ ၼႆၶႃႈၼေႃႈ။ ၶေႃႈၵႂၢမ်းမီးလွင်ႈၼိုင်ႈ ၼႆၶႃႈၼေႃႈ ၼႆၶႃႈ။ မီးဢႅပ်ႉလီလီ သင်ၶေႃႈ မၼ်းမႃးၼႄႉၼမ်းၵၼ်ၼႃႇ။ ဢၼ်ၼႆႉမၼ်း ၶၢဝ်းၼႆႉ ပိူၼ်ႈၼွၼ်းမူတ်းယဝ်ႉၶႃႈၼေႃႈ။ ၸိူင်ႉၼႆၶႃႈ။ ၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ်ၸွင်ႇယႃႇၶိုၼ်ႈမႃးၼႆၶႃႈၼေႃႈ။ ၼႆႉၶႃႈ ၼႆႉၵေႃႈ တေပဵၼ်ၸွင်ႇယႃႇၶိုၼ်ႈမႃးထႅင်ႈၼႆၶႃႈၼေႃႈ။ ဢေႃႈ ၼႆႉၶႃႈ ၼႆႉၵေႃႈ ၸွင်ႇယႃႇထႅင်ႈၼႆၶႃႈၼေႃႈ။ ၼႆႉၵေႃႈ ၸွင်ႇယႃႇထႅင်ႈၼႆၶႃႈၼေႃႈ။ ၼႆႉၵေႃႈ ၸွင်ႇယႃႇထႅင်ႈၼႆၶႃႈ။ ဢူဝ်ႇၶေႇ ၸွင်ႇယႃႇၵေႃႈ ၼမ်ၼႃႇၶႃႈၼေႃႈ။ ၼႆႉ တၢင်းၼႆႉၵေႃႈ ၼမ် မီးလၢႆၵူႈတီႈၶႃႈၼႆႉ။ ၼႆႉၶႃႈ ၼႆႉၶႃႈၼႃႇ ၼႆႉတေပဵၼ်ၸိုဝ်ႈၶႃႈၼႃႇၶႃႈ။ ၸိုဝ်ႈၶႃႈၵေႃႈ တေမီးယူႇတီႈၼႆႈၼႃႇၶႃႈၼေႃႈ။ ၼႆႉၶႃႈၼႃႇ ၸိုဝ်ႈၶႃႈၼႃႇ။ ၽႂ်ၶႂ်ႈပဵၼ်ၵေႃႈ ယွၼ်းမႃးလႆႈၶႃႈၼေႃႈ။ ၽႂ်ၶႂ်ႈလဵၼ်ႈၸွမ်း လဵၼ်ႈမႃးလႆႈၶႃႈၼေႃႈ။ ၵမ်းၶႃႈတေလူင်းလိင်ႉပၼ်ၶႃႈၼေႃႈ။ ၼႆႉၶႃႈၼႃႈ ၼင်ႇဝႃႈ ၼႆႉၼႃႈ မီးလၢႆလၢႆၼႃႈ ၼႃႈ ဝႃႈ မီးႁၢင်ႈၵဵမ်းၶိုၼ်ႈမႃးတီႈၼၼ်ႈၼႆႉ တႄႉၶႃႈ ဝႃႈပဵၼ်ၵဵမ်းမၼ်းၶႃႈ ဢၼ်ႁဝ်းၶႂ်ႈလဵၼ်ႈၼႃႈ ႁဝ်းၵေႃႈတဵၵ်းတိတ်းတင်ႈမႃးလဵၼ်ႈၵေႃႈလႆႈၶႃႈၼေႃႈ။ ဢေႃႈ ၼႃႈ ဢၼ်ၼႆႉတေပဵၼ်ၵဵမ်းၶႃႈယူႇၼႃႈၼႃႈ။ ဢေႃႈ ၼႆႉၶႃႈ ပေႃးပဵၼ်ၵဵမ်းၶိုၼ်ႈမႃးၸိူင်ႉၼႆၶႃႈၼႃႈ ႁဝ်းတဵၵ်းတိတ်းတင်ႈလဵၼ်ႈမႃး ႁဝ်းတဵၵ်းႁႄတိတ်းတင်ႈ မႃးလႆႈ လဵၼ်ႈလႆႈၼႃႈၶႃႈၼေႃႈ။ ယဝ်ႉၵေႃႈ ၵေႃႈမိူၼ်ၼၼ်ၼႃႈၶႃႈ ပီႈၼွင်ႉၶဝ်လဵၼ်ႈၵေႃႈလဵၼ်ႈၵၼ် လဵၼ်ႈၵူၺ်းၵၼ်ၼႃႈ။ ဢၼ်ၼၼ်ႉၵေႃႈ တေၵိုတ်းတူၺ်းဝႆႉၵႃႈၼႆႉၵွၼ်ႇၼႃႈ။ ၵမ်းၼႆႉၶႃႈ မႃးတူၺ်းၸွမ်းၵၼ်ၼေႃႈ ၸွင်ႇငိုၼ်းႁဝ်းၶႃႈ ပႃႇၶဝ်ႈၼႆၶႃႈၼေႃႈ။ ၵမ်းၶႃႈၼႃႈ မႃးတူၺ်းၸွမ်းၵၼ် ၸွင်ႇငိုၼ်းႁဝ်းၶႃႈ ပႃႇၶဝ်ႈထိုင်ယဝ်ႉၼႆၶႃႈၼေႃႈ။ ပဵၼ်ၸိူင်ႉဝႃႈ ယႃႇလိုမ်း တဵၵ်းလၢႆႉ တဵၵ်းသျႄး ၵူတ်းလၢႆႉ ၵူတ်းသျႄး ၸိုဝ်ႈပိုၼ်ၽႄႈပၼ် တႆးၵေႃႉဢၼ်တေမႃး ဢၼ်ပႆႇယၢမ်ႈတေၼၼ်ႉၼႃႈၼေႃႈ။ ဢဝ်မႃးပိုၼ်ၽႄႈပၼ်ၵၼ်ၼႃႈၼေႃႈ။ ယႃႇလိုမ်းၶႃႈၼႃႈ ၵူတ်းလၢႆႉ ၵူတ်းသျႄး သပ်ႉသၶရၢႆႉ ပၼ်ၽွင်ႈၶႃႈၼႃႈ။ မႂ်ႇသုင်ၶႃႈ။ ႁဝ်းမႃးပႂ်ႉတူၺ်းၸွမ်းငိုၼ်းၼၼ်ႉၼေႃႈ ထွၼ်မႃးမိူဝ်ႈၵႆႈၼေႃႈ တေပႃႇၶဝ်ႈၼႃႈၼေႃႈ။ မႃးၶႃႈ မႃးၶႃႈ မႂ်ႇသုင်ၶႃႈၼေႃႈ။ ဢေႃႈ ၼႆႉၶႃႈၼေႃႈ ဢေႃႈ ၵႃႈမၼ်း ပိူၼ်ႈသူင်ႇမႃးပၼ်ယဝ်ႉၼႆႉၶႃႈၼေႃႈ။ ၼႆႉၶႃႈၼေႃႈ ဢေႃႈ ၵႃႈၼႆႉ ၶဝ်သူင်ႇပိူၼ်ႈဢၼ်ၼေႃႈ တိူမ်းဢၼ်ၼေႃႈ ထွၼ်ဢွၵ်ႇမႃးၵႃႈၼႆႉၼေႃႈ ၼႆႉ 1.8 ၼႆႉ လႆႈ 50 ၼႆႉၼႃႈၶႃႈၼေႃႈ။ တိူမ်းငိုၼ်း 50 ဝၢတ်ႇယဝ်ႉၶႃႈလႄႈ လႆႈ 16 ဝၢတ်ႇ ၼႆႉၼေႃႈ။ ၼႂ်းထွၼ်မၼ်းၼႆႉၵေႃႈ မိူဝ်ႈၵႆႈၼႆႉၶႃႈၼေႃႈ လႆႈတႄႉၶႃႈၼႆႉၼႃႈ ပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ မိူဝ်ႈၵႆႈၼႆႉ 1.8 တေႃႇလႃႇၼႆႉ လႆႈ 50 ဝၢတ်ႇၼႆႉၶႃႈၼေႃႈ 50 ဝၢတ်ႇ ငိုၼ်းထႆးၼႆႉၶႃႈၼေႃႈ။ ၼႆႉၶႃႈၼေႃႈ ၵမ်းၶႃႈၼေႃႈ ၵမ်းၼႆႉ ၶႃႈတေၵူတ်းၼႄပီႈၼွင်ႉၶႃႈ ၵမ်းၶႃႈၼေႃႈ ၼႆႉၶႃႈၼေႃႈ ၵူတ်းတူၺ်းပႆၵမ်းၶႃႈၼေႃႈ ၼႆႉၶႃႈၼေႃႈ မိူဝ်ႈၵႆႈၼႆႉ မီး 60 ပၢႆၶႃႈၼေႃႈ ၵမ်းၼႆႉမီး ၼႆႉၼေႃႈ ဢေႃႈ ၼႆႉၶႃႈ ၵမ်းၼႆႉမီး 116 ဝၢတ်ႇ ၼႆႉၼေႃႈ ငိုၼ်းထႆးၶႃႈၼေႃႈ။ ၼႆႉၶႃႈ ၼႆႉမီး 66 ဝၢတ်ႇ ဢၼ်ၼႆႉလိူဝ်မႃးထႅင်ႈ 116 ဝၢတ်ႇၼႆႉၼေႃႈ မၼ်းၵေႃႈလႆႈတီႈၶႃႈၼေႃႈ။ ပေႃးဝႃႈႁဝ်းလဵၼ်ႈၼႆႉၶႃႈၼေႃႈ ပေႃးဝႃႈလႆႈ ပေႃးဝႃႈႁဝ်းလဵၼ်ႈပူၼ်ႉမွၵ်ႈ 60 ဝၼ်းၵႂႃႇၸိူင်ႉၼႆ မၼ်းၵေႃႈထွၼ်ဢွၵ်ႇလႆႈတီႈၼႆႉၶႃႈၼေႃႈ။ ပီႈၼွင်ႉၶဝ်မီးၸိူင်ႉၼႆၶႃႈၼေႃႈ ပီႈၼွင်ႉၶဝ် ၸင်ႇလႆႈၺႃးၵၼ်မႂ်ႇထႅင်ႈၶႃႈၼေႃႈ။ ယႃႇလိုမ်းပၼ်ႁႅင်းၸွမ်းၶႃႈၼေႃႈ။ မီးလွင်ႈတၢင်းၸိူင်ႉႁိုဝ်ၼေႃႈ ထၢမ်ၵၼ်မႃးလႆႈၶႃႈ။ ၶဝ်ဝႃႈ ပေႃးဢမ်ႇပွင်ႇၸႂ်ၼေႃႈ ၶဝ်ၵႂႃႇတူၺ်းဝီႇတီႇဢူဝ်ႇ ဢၼ်ၶႃႈႁဵတ်းသွၼ်ၼၼ်ႉၵေႃႈလႆႈၶႃႈၼေႃႈ။ သွၼ်ဝႆႉယူႇၶႃႈ။ ၶဝ်ၵႂႃႇတူၺ်း ၽႂ်တေၶဝ်ႈမႃးလဵၼ်ႈၼႆႉ ၶဝ်ၵႂႃႇတူၺ်းယွၼ်ႉလင်ၼႆႉၶႃႈၼေႃႈ။ ၶဝ်ၵႂႃႇတူၺ်းတၢင်းလင်လႆႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၼႆႉၵေႃႈ ယၢဝ်းလႄႈၼႃႇၶႃႈၼေႃႈ။ တေၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈၼေႃႈ။ မႂ်ႇ